တၢင်းဝူၼ်ႉဢမ်ႇႁူမ်ႈငိူၼ်ႈ ပိူၼ်ႈလၢတ်ႈႁဝ်းယႃႇၶတ်း၊ တၢင်းႁၼ်ဢမ်ႇႁူမ်ႈသဵၼ်ႈ ယႃႇတၢပ်ႈလဵၼ်ႈႁဵတ်းႁူၺ်း၊ တၢင်းၵျၢမ်ႇဢမ်ႇႁူမ်ႈသၢႆ ယႃႇၵႃႉၶၢႆႁူမ်ႈၵုၼ်း၊ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း၊ တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈ မီးတၢင်းၵဵဝ်ႇၸႃး ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ မိူင်းထႆး မိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ် တိရသေႇတၼႆႉၵေႃႈ ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵၢမ်ႇ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶႃႈ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉငိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ငိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ် တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်ႈလူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇၸွမ်းငိၼ်းယူႇတၢင်းဝႅပ်ႉသၢႆႉ ၸိုဝ်ႈဝႃႈ jedipankao.com၊ ၸွမ်းၼဵၵ်းတိတ်းတၢမ်းထွမ်ႇငိၼ်းယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်းသေလႄႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၽိတ်ႈမွၵ်ႇလုၵ်ႈလၢင်းလုၵ်ႈလၢၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈပဵၼ်ပုၼ်ႈၼိုင်ႈ တႃႇႁဝ်းတေလႆႈပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇငိၼ်းဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တႃႇတေတီႈၶိုင်ပွင်ၼႃႈၵၢၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈမီးပိင်ႇၺႃႇ ပၢႆးႁူႉပၢႆးမေႃ တၢင်းၶႅၼ်ႇလူင်ႉလႅၼ်ႇ တီႈတေႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈသိမ်းၶႆႈဢဝ်ၶိုၼ်းသေလႄႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈၵိလိတ်ႉၵႄႈၶႆမူၼ်ႉမႄး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ထိုင်ၽွင်းယၢမ်းတႃႇတီႈတေလႆႈၸွႆႈၵၼ် ယုၵ်ႉယွင်ႈပိၼ်ႇလၢႆႈ လႅၵ်ႈလၢႆႈ ပၢၼ်ပဵၼ်ၵူၼ်းႁဝ်း ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ႁူပ်ႉထူပ်းထိုင်ၺႃးၵၼ် ၺႃးဝၼ်းၽိတ်းၼင်ႇၼႆၵေႃႈ ယွၼ်းဢဝ်သဵင်ၵွင်မွင်းတႆး လေႃးမုၼ်းတူၼ်ၸႂ်ပၼ်ၶႃႈ။ လၢႆးႁႆႇၵွင် တႃႇတီႈတေၵႃႈၼူၵ်ႉ၊ လၢႆးႁႆႇၵွင် တႃႇတီႈတေဝႆႉပဵၼ်ၵႃႈပၼ်ၵွင် ၶွင်ၸိူဝ်ႉၶိူဝ်းတႆး ပေႃးပဵၼ်ဝၼ်းၽိတ်းမႃးၼႄႇ မီးပွႆးမီးလၢမ်းမႃးၼႄႇ လွင်ႈႁႆႇၵွင်ၵႃႈပၼ်ၵွင်ၼႆႉ မၢဝ်ႇသၢဝ်ယိင်းလႄႈ ၸၢႆး ၸၢႆးလႄႈယိင်း တေလႆႈၸၢပ်ႈတၢင်းမိုတ်ႈၵိုဝ်းၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ပွၵ်ႉတႂ်ႈပွၵ်ႉၼိူဝ် ဝၢၼ်ႈတူၵ်းဝၢၼ်ႈဢွၵ်ႇ ပွၵ်ႉတူၵ်းပွၵ်ႉဢွၵ်ႇ တေလႆႈမွၵ်ႇလၢတ်ႈပၼ်ၵၼ် မႃးမေႃ မႃးပျေႃႇမႃးမူၼ်ႈၸွမ်းၵၼ်။ ၼၼ်ႉပဵၼ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်ႇၶိူဝ်းတႆး လွမ်မုၼ်တူၼ်ၸႂ် တႄႇငဝ်ႈၶဝ်ႈမႃး ႁူပ်ႉထူပ်းၺႃးၵၼ် ဝၼ်းၽိတ်ႈၵေႃႈ တေလႆႈထွမ်ႇငိၼ်းၼင်ႇၼႆၶႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉၶိူဝ်းတႆး ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်းၶႃႈ။ ၼွင်ႉၼၢင်း ပီႈၼွင်ႉႁဝ်းၶႃႈ ၼွင်ႉၼၢင်းဢၼ်ဝႃႈၼၼ်ႉ ပိူၼ်ႈႁၢင်ႈလီ တၢင်းတူဝ်တၢင်းၸႂ်တၢင်းပၢႆးဝူၼ်ႉၶႃႈ။ သူပ်းမေႃဢႃႇၼႃႇ မေႃယုမ်ႉမၼေႃးၵၢမ်ႇၼႆႉ ဢူဝ်ႈ ၸႂ်ၼႆႉၸႂ်လီ ၸႂ်မျၢတ်ႈ ၸႂ်ထွတ်ႈၸႂ်မျၢတ်ႈ ႁၢင်ႈၽၢင်ႁၢင်ႈလီ မဝ်ႇၵႃးတၢင်းၵဵဝ်ႇၸႃးၵေႃႈ ႁၢင်ႈလီထႅင်ႈ ႁူႉၸၵ်းလူလွမ်လုမ်းလႃး ႁူႉၸၵ်းသိူင်ႇသိမ်းၵႃႈၶၼ်တၢၼ်ႇၽူဝ်း တၢင်းပဵၼ်ၼၢင်းယိင်း ၼင်ႇထိုင်ပဵၼ်တီႈမႃးၶွင်ဝႃႈ ၼွင်ႉၼၢင်း ၵေႃႉတီႈလႆႈပဵၼ်ၸူႉႁၵ်ႉ ၵေႃႉတီႈလႆႈပဵၼ်ၽူဝ် ပိူၼ်ႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇၵႂႃႇယၢၼ်ၵႆ ပဵၼ်ႁူဝ်ဝူင်ႈ ႁူဝ်လိူၼ် ႁူဝ်ပီသေတႃႉၼႆၵေႃႈ ပိူၼ်ႈတင်းႁၵ်ႉၵၼ်ပႅင်းၵၼ်ယူႇတႃႇသေႇ ၼၼ်ႉပိူၼ်ႈထိုင်လႆႈႁွင်ႉဝႃႈ ၼွင်ႉၼၢင်း ၽၢတ်ႇၵၼ်ယၢၼ်ၵၼ်ႁိုင်တၢၼ်ႇလႂ်သေတႃႉၼႆၵေႃႈ တၢင်းသိုဝ်ႈယူဝ်းမၵ်းမၼ်ႈမၼ်ႈၵိုမ်းယူႇ ၼႂ်းတၢင်းႁၵ်ႉၵူၼ်းသွင်ၵေႃႉ မၼ်းတၵ်းတေမၼ်ႈၵိုမ်းယူႇတႃႇသေႇ ထိုင်လႆႈႁွင်ႉဝႃႈ ၼွင်ႉၼၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဢွၼ်တၢင်းသုတ်း ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃး တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႈပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီဝိၸႆးၼေႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၼႆႉ ၸဝ်ႈႁဝ်းၶႃႈၵေႃႈ လႆႈလွၼ်ႇၵႂႃႇ ပဵၼ်ၽွင်းယၢမ်း 48 ပီ မႃးထိုင်ၼႂ်းပီသႃႇသၼႃႇ 2568 ဝႃႇၼႆႉယဝ်ႉ။ ၸဝ်ႈႁဝ်းၶႃႈ လွၼ်ႇၵႂႃႇၽွင်းယၢမ်းလႆႈ 48 ပီသေတႃႉၼႆၵေႃႈ ၵႃႇယႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၶႃႈ လႆႈလွၼ်ႇဢဝ်ၶၢပ်ႈႁၢင်ႈ တႃႇဝုၼ်ႇပုၼ်ႈၽွၼ်း ဝႆႉပဵၼ်တီႈၵူဝ်ယမ်ၼပ်ႉယမ် ဝႆႉတီႈတႃႇတီႈတေၵူၼ်း ဢမျႃးတင်းၼမ် တႃႇတီႈတေလႆႈမႃးၸူႉတုမ် ပွင်လွၵ်ႇၵၼ်သေလႄႈ ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တေလႆႈသၢင်ႈတႃႇၼ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸွႆႈထႅမ်တေႃႇၵူၼ်းဢမျႃးတင်းၼမ် ၸိူဝ်းၸႃႉ ႁႃတႃႇၵိၼ်တႃႇဢိုပ်း တႃႇၵၢမ်ႇၸႃႇတႃႇဝႃႇသၼႃႇ ဝဝ်းမွင် ပဵၼ်ၵူၼ်းၵၢမ်ႇၸႃႇတႃႇဝႃႇသၼႃႇ ဝဝ်းမွင်တူၵ်းထွင်ႇဝၢၼ်ႈမိူင်းလႂ် ပဵၼ်ဢၼ်ဢိုပ်းၶဝ်ႈဢိုပ်းၼမ်ႉ တုၵ်ႉၶယၢပ်ႇၵိၼ်းပၢၼ်ပဵၼ်ၵူၼ်းၼႆၵေႃႈ တေလႆႈၵႂႃႇႁူမ်ႈႁွမ်းပွင်ၵၼ် တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ လႆႈၵိၼ်လႆႈသုင်း လႆႈၵိၼ်လႆႈယမ်ႉၵၼ် ၼႂ်းပၢင်ပွႆးပိၼ်ႇလၢႆးၶူးဝႃး သၢင်ႈၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈ ၼိုင်ႈပီၼိုင်ႈပွၵ်ႈၼေႃႈ ၵူႈဝၼ်းတီႈ 3 လိူၼ်မီးၼႃး ပႅၵ်ႉသမ်ႉဝႃႈ ဝၼ်းတီႈ 3 တေသိုဝ်ႈတင်းဝၼ်းႁင်ၵေႃႈယဝ်ႉ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉ ၼႂ်းဝူင်ႈၼၼ်ႉ ၺႃးဝၼ်းတၢင်းၼူၺ်ႇတၢင်းလႃႈ ဢင်ႇၵႃႇပုတ်ႉတေႃႇ ႁူႉၵျႃႇတေႇသွၵ်ႉၵျႃႇၸၼေႇသေတႃႉၼႆၵေႃႈ တၵ်းတေလႆႈမီးပၢင်ပွႆးပိၼ်ႇလၢႆးသၢင်ႈၵၢၼ်းၶူးဝႃးၸဝ်ႈႁဝ်းၶႃႈ ၼႂ်းဝၼ်းတီႈ 3 လိူၼ်မီးၼႃး ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေႁူပ်ႉၶျႃး ႁူပ်ႉထူပ်းၺႃးၼႂ်းလိူၼ်ႁူၺ်ႇတီႈ 3 ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်း ပီၼႆႉတႄႉ တေၵႂႃႇၺႃးၼႂ်းလိူၼ် 4 မႂ်ႇၶိုၼ်ႈ 5 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၶုၵ်းၸႂ်လႆႈၶႆႈၸႂ်ထိုင် တေႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ မိူဝ်ႈၼႆႉၵေႃႈ ဝၼ်းတီႈ 11 ယဝ်ႉ လိူၼ်ႁူၺ်ႇတီႈ 2 ယဝ်ႉ ၵိုတ်းထႅင်ႈဢိတ်းလဵဝ်ၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထု ၸိူဝ်းၸႃႉလႆႈႁူမ်ႈႁွမ်းပွင်ၵၼ်ၶဝ်ႈမႃးယဝ်ႉ ၸိူဝ်းၸႃႉဢဵၼ်ဢၢၼ်း တီႈတေၵႂႃႇႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ၵူၼ်းမီးၵုသူဝ်ႇ ယူႇၸမ်ယူႇၵၢၼ် ယူႇၸမ်ယူႇၵႆတၢၼ်ႇလႂ် တၵ်းတေလႆႈသၢင်ႈၵုသူဝ်ႇ တၵ်းတေလႆႈသၢင်ႈတႃႇၼ တၵ်းတေလႆႈႁူမ်ႈႁွမ်းပွင် ပၢၼ်ပဵၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇ ဢမ်ႇဝႃႈ ၼႂ်းလူၵ်ႈလေႃးၵီႇယ လေႃးၵုတ်ႉတရ ၽူႈလႂ်လႆႈႁဵတ်းႁၢင်ႈသၢင်ႈပွင်ယဝ်ႉ တၵ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ပိတ်ႉၸုပၼ်ႇလႄႈဢၼႃႇၵၢတ်ႈမိူဝ်းၼႃႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ပႃႇရမီႇၵုသူဝ်ႇၼမ် ၵေႃႈတေလႆႈၵိူတ်ႇ ၵႂႃႇၵိူတ်ႇ တေသၼ်ထေႁူပ်ႉထူပ်းၺႃး တၢင်းတီႈလီ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းသေလႄႈ ၼႂ်းၸၢတ်ႈၼႂ်းပၢၼ် တီႈႁဝ်းလႆႈၵႂႃႇတေသၼ်ထေ ႁဝ်းၵေႃႈတေဢမ်ႇလႆႈတုၵ်ႉၶယၢပ်ႇၵိၼ်း ႁဝ်းၵေႃႈတေဢမ်ႇလႆႈတူၵ်းယၢပ်ႇတူၵ်းၽၢၼ်။ ၶႂ်ႈမီးလုၵ်ႈမီးလၢၼ်ၼႄႇ ၶႂ်ႈမီးၶူဝ်းၼုင်ႈၶူဝ်းဝႆၼႄႇ ၶႂ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄႇ ပိူၼ်ႈၵေႃႈႁဵတ်းလႆႈသၢင်ႈလႆႈပွင်ဝႆႉ ၼႂ်းမိူဝ်ႈတိုၵ်ႉပဵၼ်ၵူၼ်းယူႇ ၵွပ်ႈပိူဝ်ႈဝႃႈ ႁဝ်းမီးတိၼ်မိုဝ်း မီးႁူမီးတႃ မီးၵိရိယႃႇပၢၼ်ပဵၼ်ၵူၼ်း 32 ယိူင်ႈ 32 ပိူင် ႁဝ်းႁဵတ်းမႃးႁႃလႆႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မွင်ၵေႃႉၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မွင်ၵေႃႉၸႂ်ႉဢဵၼ်ၸႂ်ႉႁႅင်း ႁိူဝ်ႇလႆၶႆးယွႆႉ ႁဵတ်းမႃးႁႃလႆႈ ဢဝ်ၵမ်ႇၸေႇတၼႃႇႁဝ်းပဵၼ်လႆႈ တႃႇတီႈတေလႆႈႁူမ်ႈႁွမ်းပွင် ၸႃႉၸိူဝ်းၼႆႉ ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ၸေႇတၼႃႇၸိူမ်းၸိူမ်းသေလႄႈ ႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ႁဝ်းၶႃႈတၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇယူႇယဝ်ႉ ဢမ်ႇႁၢင်ႉၵၢတ်ႇၵျႃႉလႃးလႃး။ ၵူၺ်းၼႃႇဝႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်လီမေးႁၢင်ႈလဝ်း ၸႂ်ႉလႆႈၸၢမ်းလႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇၵႃႈၼၼ်ႉၵူၺ်း။ ပေႃးႁဝ်းလူႉႁၢႆတၢႆပႅတ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၵေႃႈပဵၼ်ၶွင်ပိူၼ်ႈ၊ မေးႁၢင်ႈလီလီၵေႃႈတေလႆႈပဵၼ်ၶွင်ပိူၼ်ႈ၊ ၽူဝ်ႁၢင်ႈလဝ်းလဝ်းၵေႃႈတၵ်းတေလႆႈပဵၼ်ၶွင်ပိူၼ်ႈ၊ မၵ်ႉၵေႃႈတၵ်းတေလႆႈလႅၵ်ႈလၢႆႈၵႂႃႇ။ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇလႄႈဢၵုသူဝ်ႇၼၼ်ႉ ဢယေးယႂ်ႇၼႃႇၼေႃႈ။ ၽႂ်လႂ်မီးၵုသူဝ်ႇလီၵေႃႈ တေလႆႈလႅၵ်ႈလၢႆႈပိၼ်ႇလၢႆႈလူး ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ။ ၽႂ်လႂ်ဢမ်ႇလႆႈႁဵတ်းႁၢင်ႈသၢင်ႈပွင် ဢၵုသူဝ်ႇၵေႃႈ တၢင်းမိူၵ်ႈတၢင်းလိူင်ႇ တၢင်းဢမ်ႇလီ ၵူႈသမ်ႇၵူႈလွင်ႈ မၼ်းၵေႃႈတေမႃးမီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီႁဝ်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈသၢင်ႈပႃႇရမီႇၸွမ်းၵၼ်ၶႃႈ ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီၵွင်းမူးၵုသူဝ်ႇၶႃႈ ၼၢင်းသူၺ်ႇလႄႈၼၢင်းယိင်း ၼႃးၶမ်း ပီႈၼွင်ႉတၢင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 1001 ဝၢတ်ႇ ၵုသူဝ်ႇၽွၼ်းလီတီႈၼႆႈ ႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃႈၵဵဝ်ႇၸႃႇလူႇၵၢပ်ႈဢပၼ် ပၼ်ပူႇပၼ်ၼၢႆး ပေႃႈထဝ်ႈမႄႈထဝ်ႈ ပေႃႈပူႇဢူႉ မႄႈထဝ်ႈယၢႆးၶမ်း ယဝ်ႉၵေႃႈ ယႃႇတိၵႃႇ ပီႈၼွင်ႉၼွင်ႉလႄႈပီႈ တီႈလႆႈ ဢၼ်ၼႆႉၶႃႈ တီႈလႆႈလူႉႁၢႆတၢႆၵႂႃႇယဝ်ႉ လႆႈလူႇၵၢပ်ႈဢပၼ် ပဵၼ်ဝုတ်ႉထုငိုၼ်းထႅင်ႈ 1001 ဝၢတ်ႇ ဢၼုမေႃးတၼႃႇသႃႇထုၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ပီႈၸၢႆးတေႃး လႄႈၼၢင်းသူၺ်ႇပုၼ်ႉ ယဝ်ႉၵေႃႈ ၸဝ်ႈသၢင်ႇၽႃႇယု လႄႈၼွင်ႉၶႂၼ်ၶႃႈ လုၵ်ႈပိူၼ်ႈပဵၼ်ၸဝ်ႈသၢင်ႇၼေႃႈ ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်းတၢင်းယေး ႁဵတ်းႁၢင်ႈသၢင်ႈပွင် လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝုတ်ႉထုငိုၼ်းမႃးထႅင်ႈ 1001 ဝၢတ်ႇ ဢၼုမေႃးတၼႃႇသႃႇထုၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးဢေႃး ၼၢင်းသူၺ်ႇပုၼ်ႉ လူႇတၢၼ်းပၼ် ၵေႃႉတီႈပဵၼ်ပေႃႈလႄႈမႄႈ ၸိုဝ်ႈဝႃႈ မႄႈတိင်ႇၶႃႈ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇထႅင်ႈ 1001 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီၵွင်းမူးၵုသူဝ်ႇ ၸၢႆးမိူင်းလႄႈၼၢင်းလမ် လုၵ်ႈၸၢႆးမႅၼ်းယူးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ၸၢႆးၼၢႆးၵူမ်း လႃႉပၢၼ်ႇ ၼၢင်းလူႇလႃႉပၢၼ်ႇ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ႁူမ်ႈလူၺ်ႈၽယွင်းတႅင်ႇၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ ၸဵတ်းၶၼ် 70 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၽတ်းႁေႃးၵႂႃႇၵူႈမိူဝ်ႈၵူႈဝၼ်း မဵတ်ႉတႃႇမင်ႇၵလႃႇပၼ်ၵုၼႃႇမၸိုဝ်ႈသဵင်ၶႃႈ။ ပေႃးႁဝ်းလူႇၵၢပ်ႈဢၢပ်ႈယဝ်ႉ တေလႆႈဝုတ်ႉထုငိုၼ်းၵႃႈႁိုဝ်ၵေႃႈ တေမႃးသပ်းလႅင်းၼႄပၼ်မိူဝ်းၼႃႈ မိူဝ်ႈလဵဝ်ၵေႃႈ တၼ်းၶိုတ်းယူႇၶႃႈ ႁူမ်ႈႁွမ်းပွင်လႆႈၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ ပေႃးပဵၼ်တီႈၵၢၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင်ႇၶႃႈ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၸွမ်တွင်း ၼႂ်းၸွမ်တွင်း မီးႁႄႉတီႈၶႃႈၼႃႈ ပီႈၼွင်ႉၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သႂ်ႇ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ်ၵေႃႈ ၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈလႅဝ်းၶႃႈၼေႃႈ ၸပ်းတၢင်းလူင်ၼႆႉၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး။ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် ဢွၼ်တၢင်းတီႈႁဝ်းတေထိုင် တၢင်းသၢမ်ၽႄ ၽႆးၶဵဝ်ၽႆးလႅင် တီႈၵၢတ်ႇမႄႈမႃးလႆးၼႃႇ။ ပေႃးႁဝ်းၺႃးတၢင်းသၢမ်ၽႄ တီႈၵၢတ်ႇမႄႈမႃးလႆးယဝ်ႉ ငွၵ်ႈၵႂႃႇၽၢႆႇသၢႆႉယဝ်ႉ တေၺႃးသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ်ၼၼ်ႉၶႃႈ။ ၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉ ႁိမ်းၵၢတ်ႇမႄႈမႃးလႆးၼႆႉ ၵမ်းလဵဝ်ၶႃႈၼေႃႈ။ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဢင်ႇၵႃႇဝၼ်းၵၢၼ်း တီႈ 11 ဢေႃႈ ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 14 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းႁေႃႇၶဝ်ႈမုၼ်း ဝၼ်းႁႅၼ်းဢူတ်ႇမွၵ်ႇ မိူဝ်ႈၼႆႉၵေႃႈ တၢင်းတီႈမၼ်းသုၵ်ႉယုင်ႈ ပိူၼ်ႈၵေႃႈလႆႈႁႆႇၵွင်ႁႆႇမွင်းၵၼ် ႁဵတ်းၶဝ်ႈယႃႇၵူႉၵၼ် ၶဝ်ႈယႃႇၵူႉလိူၼ် 3 ၶဝ်ႈလၢမ်ၼႂ်းလိူၼ်မူၼ်း ပီႈၼွင်ႉတႆးႁဝ်း တေလူႇၶဝ်ႈမႂ်ႇၼမ်ႉမႂ်ႇၵၼ်ထႅင်ႈ ၼႂ်းဝၼ်းမိူဝ်ႈၽုၵ်ႈ။ မိူဝ်ႈၽုၵ်ႈၼႆႉၵေႃႈ ပိူၼ်ႈတေၸႃႇၵ ၶဝ်ႈယႃႇၵူႉၵၼ် ၸိူဝ်းၸႃႉမၢၵ်ႈမီးတူဝ်တွၼ်း ပဵၼ်ၸဝ်ႈႁႆႈၸဝ်ႈၼႃး ၸဝ်ႈႁိူၼ်းၸဝ်ႈယေး ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈၵေႃႈတေႁဵတ်းၶဝ်ႈယႃႇၵူႉ ၸႃႇၵ ပၼ်ၵူၼ်းဢမျႃးတင်းၼမ် ၼႂ်းဝၢၼ်ႈတၢင်ႇဝၢၼ်ႈ။ ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၶဝ်ႈယႃႇၵူႉလိူၼ် 3 ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 3 ၶႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပေႃးပဵၼ်လိူၼ် 3 ၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပႅၵ်ႉသမ်ႉဝႃႈပဵၼ်ဝၼ်းထုၼ်းသေတႃႉၼႆၵေႃႈ ဝၼ်းဢင်ႇၵႃႇဝၼ်းၵၢၼ်းၼၼ်ႉဝႃႈၼၼ် ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်ဝၼ်းၽုင်ၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႉၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသေ ၶႂ်ႈၸၢမ်းတူၺ်းၵေႃႈႁဵတ်းၶႃႈလႃႈ ဢမ်ႇလႆႈဝႃႈႁင်းၽႂ်။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပိူၼ်ႈလႄႉၵၼ်တေၸႃႉသိုဝ်ႉလွင်ႈၶိူင်ႈၸၢၵ်ႈၼေႃႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆး မိူဝ်ႈၼႆႉၶႃႈ ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉၽဝ်ႁႆႈၽဝ်သူၼ် ဢမ်ႇလီႁဵတ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇယၢပ်ႇၸၢင်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်မႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မူၶႃႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ။ ပၢႆပေႃးမိူဝ်ႈၼႆႉပဵၼ်ဝၼ်းလိုပ်ႈ ၵေႃႈပွင်ႇဝႃႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် တေၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈၼႆ ၸႃႉၸိူဝ်းၼႆႉ မိူၼ်ၼင်ႇႁဝ်းလိုပ်ႈဢွၵ်ႇႁိူၼ်းၵႂႃႇ ၶဝ်ဢမ်ႇၶႂ်ႈပွၵ်ႈမႃးႁႃပေႃႈႁႃမႄႈ ပီႈၼွင်ႉႁဝ်းၶႃႈ။ ပေႃးၺႃးဝၼ်းမိူဝ်ႈၼႆႉ ပၢႆပေႃးတီႈလုၵ်ႈလၢင်းႁဝ်းလႆႈၽၢတ်ႇယၢၼ်ၵႂႃႇ ဢလူဝ်ႇလူဝ်ႇ ၵႂႃႇၺႃးၽူဝ်တီႈဢမ်ႇလီ မေးတီႈဢမ်ႇလီ လုၵ်ႈၶူၺ်လုၵ်ႈပႂ်ႉတီႈဢမ်ႇလီ ပေႉၵိၼ်ၵၼ်ယူႇတႃႇသေႇ ၼၼ်ႉၼေႃႈ။ ၸႂ်ပိတ်းၸႂ်ပွတ်း ထၢမ်ႁႅမ်ထၢမ်ငႅၼ်း ထၢမ်တႅၼ်ႇထၢမ်ႁႅမ်ၵၼ်ယူႇတႃႇသေႇ ၼၼ်ႉၼေႃႈ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူၶႃႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉမဝ်ႇၵႃႈ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉတေၸႃႉႁဵတ်းႁႅၵ်ႈၵေႃႈ တၢင်ႇပုၵ်းတၢင်ႇပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ တၢင်းႁိူင်းပိုင်ႈသႂ်ႇၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇႁႃႈ ၼင်ႇၽၢတ်ႇသြႃႇသမႃး ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢၼ်ယၢမ်း ၶေႉၶဵင်ႇယဝ်ႉ တေလႆႈပေႉယၢၼ်သူႇ ၽႂ်မီးလွင်ႈၶေႉၶဵင်ႇ ၵူဝ်းၵႂၢႆႇ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ မိူဝ်ႈၼႆႉလႆႈလီၼႃႇၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇၽၢတ်ႇႁႃႈ ၸိုဝ်ႈဝႃႈ သူႇၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇၶွင်ႁဝ်း ၼႂ်းပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလဵၵ်ႉလုၵ်ႈလႅင် လုၵ်ႈလၢင်းလုၵ်ႈလၢၼ် ပွၵ်ႈမႃးႁႃပေႃႈႁႃမႄႈ ပေႃႈထဝ်ႈမႄႈထဝ်ႈ ယႃႇတေၵႂႃႇမႃးၼွၼ်းတီႈႁိူၼ်းတီႈယေး ၸူဝ်ႈၵႅပ်ႉၸူဝ်ႈၵမ်း ပေႃးႁဝ်းလႆႈလၢတ်ႈၸဝ်ႈတီႈၸဝ်ႈတၢင်းယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ လုၵ်ႈလဵၵ်ႉလုၵ်ႈလႅင် ၵၢင်ၶိုၼ်းၵေႃႈဢမ်ႇၼွၼ်းသႅၼ်ႇႁွင်ႉႁႆႈ ၸိူဝ်းၸႃႉယႃႇတေၵႂႃႇ ပိူၼ်ႈမႃးလိုဝ်ႈၵိုတ်းႁိူၼ်းႁဝ်းၵေႃႈ ပိူၼ်ႈဢဝ်တၢင်းတုၵ်ႉၶယၢပ်ႇၵိၼ်းမႃးပၼ်ႁဝ်း ဢမ်ႇမႃးယႃႉတဝ်ၵဝ်းတေႃႇၼႃႈႁိူၼ်းႁဝ်း။ ပေႃးႁဝ်းလႆႈတႆႈမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း ပေႃးဢမ်ႇလႆႈလၢတ်ႈၼႆ မွင်ပွၵ်ႈၼႆႉ မႃးယႃႉတဝ်ၵဝ်းၼႂ်းၼႃႈႁိူၼ်းတႃယေးဝႃႈ ၵၢင်ၶမ်ႈၵၢင်ၶိုၼ်းမႃး ဢလူဝ်ႇလူဝ်ႇ လုၵ်ႈလဵၵ်ႉလုၵ်ႈလႅင် လၢၼ်လဵၵ်ႉလၢၼ်ဢွၼ်ႇ လၢၼ်လဵၵ်ႉလၢၼ်လႅင် သွင်ႇသႅၼ်ႇႁႆႈ ၵၢင်ၶမ်ႈၵၢင်ၶိုၼ်း ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈႁဝ်းဢမ်ႇလႆႈမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း။ ပေႃးၼင်ႇၼၼ် ႁဝ်းၵေႃႈတႆႈလၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပၢႆပေႃး ၸိူဝ်းၸႃႉမီးလွင်ႈၽုၵ်ႇလွင်ႈသွမ်ႈယူႇတႃႇသေႇ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃႇ လၢတ်ႈၼႂ်းတိုၵ်းၼႂ်းလွၵ်းပႃး မီးတၢင်းၵဵဝ်ႇၸႃး ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇထႅင်ႈ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ၼင်ႇႁိုဝ်ၵုင်ႇမုၼ်ႁဝ်း ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်း ပဵၼ်ပေႃႈၵူၼ်းမႄႈၵူၼ်း ပဵၼ်ၽူႈဢွၼ်ႁူဝ်ထူဝ်းတၢင်း ပဵၼ်ႁူဝ်ၼႃႈၵၢၼ်ၼႃႈငၢၼ်း သူးတွင်းထိုင်မိူဝ်ႈၼႆႉ ၶႅမ်ႉၼႃႇၶႃႈ။ ၵုင်ႇၵုၼ်းမုၼ်ႁဝ်း တေႁိုင်ပိုင်ႈသႂ်ႇၵႂႃႇၼႃႈသၢႆၶုၼ်ႁူဝ်လႆႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ၶႅမ်ႉလီၼႃႇၶႃႈ။ သိုဝ်ႉသႅင်သိုဝ်ႉၶမ်းၵေႃႈ လႆႈလီၼႃႇၶႃႈ။ လွင်ႈသတ်းလဵင်ႉ ငိူင်ႉဝႄႈၵေႃႈ မူမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃး ဢဵၼ်ဢၼ်တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်သၢမ်မူၼ်း မိူဝ်ႈၽုၵ်ႈတေပဵၼ်လိူၼ်သၢမ်မူၼ်းယဝ်ႉၼေႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေတႆႈပွင်လေႃးၵၼ်ၵေႃႈ လႆႈလီၶႃႈ။ ဢမ်ႇၼၼ် ၽူဝ်လႄႈမေး မေးလႄႈၽူဝ် ဝၼ်းႁဝ်းမၼ်းသၢၼ်ၶတ်းၵၼ် ပေႃးၸေးလေး သိုဝ်ႉၸူၵ်ႈသိုဝ်ႉလၢပ်ႈၼႆႉ သိုဝ်ႉၸွမ်းၵၼ်ဢမ်ႇလႆႈႁေပွၵ်ႈ ပေႃးသိုဝ်ႉၽႂ်သိုဝ်ႉမၼ်းၼႆႉ ၵႆႉလႆႈၼႃႇ။ ၸႃႉၸိူဝ်းၼႆႉ မွင်ၼႃႈႁိူၼ်း မၼ်းတေပဵၼ်ၼင်ႇၼႆၶႃႈ။ မွင်ၼႃႈႁိူၼ်း တေတႆႈၸုမ်ႈၽႂ်ၸုမ်ႈမၼ်းၵေႃႈ လႆႈလီၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ ၸေႈၶၢဝ် သထေးယူႇႁိူၼ်းၶမ်းၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ တီႈမိူင်းငၢႆး ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢႃးၵူဝ်းပီႈၼွင်ႉႁဝ်းၶႃႈ မႃးတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃး ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃႈ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ႇၸိၼ်ႉၸႅင်ႈၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈ တႃႇတေတေဝႆႉလူတူၺ်း ၸႂ်ႉတိုဝ်းၵမ်ၽတ်းႁေႃး ၼႂ်းပီသႃႇသၼႃႇ 2568 ဝႃႇ လိူၼ်ၸဵင် လိူၼ်ၵၢမ်ႇ လိူၼ်သီႇ တေႃႇပေႃးထိုင်လိူၼ် 12 မီးဝၼ်းလီဝၼ်းမျၢတ်ႈဝၼ်းထုၼ်း လိူၵ်ႈယူၺ်းတူၺ်းၽတ်းႁေႃးလႆႈ တင်းလိၵ်ႈတႆးလႄႈလိၵ်ႈထႆးၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပေႃးသဵင်ႈယဝ်ႉၵေႃႈသဵင်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၼေႃႈ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်းၵေႃႈ တွႆႇသၢႆမၢႆၽူင်းၶိုၼ်းၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဢၼ်ၼႆႉၶႃႈၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းဝဵင်းၶုၼ်ယူမ်းၼႆၵေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဢၢင်ႈၵႂႃႇသိုဝ်ႉၸူၵ်ႈလၢပ်ႈ ဝၼ်းႁၢင်ႈလီ ပေႃးၸေးလေး မိူဝ်ႈၽုၵ်ႈလူး ပေႃးတေဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ဢေႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈ လေႃႇမုၼ်တူၼ်ၸႂ်ပၼ် ထႅင်ႈၼိုင်ႈပုၵ်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၼွင်ႉ ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁပ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပုၼ်ႈမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁပ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈ ႁၵ်ႉၵေႃႈမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈသွၼ်ၼွင်ႉၼၢင်း ပဵၼ်ၸူႉႁၵ်ႉဢွၼ်ႇၸႂ်။ ပုၼ်ႈမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁပ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ်။ ၼွင်ႉၼၢင်းဢွၼ်ႇႁၢင်ႈလီလႅပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁပ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပုၼ်ႈမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁပ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းမၢႆမီးၵေႃႈ ႁၵ်ႉၵေႃႈမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈႁွင်ႉဢဝ်ၼွင်ႉၼၢင်း ႁဵတ်းမေးႁၵ်ႉဢွၼ်ႇၸႂ်။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ၵႂၢမ်းၸၢႆးပၢၼ်သႅင် ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉႁဝ်းၶႃႈၼေႃႈ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပေႃးၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်း မီးတီႈလဵဝ်ၵူၺ်းၶႃႈ တီႈသႅင်ႇမီးပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႇၸၼ် မႄႈပႃႇၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပဵၼ်ၵူၼ်းဝၼ်းဢၢင်ႇၵႃႇဝၼ်းၵၢၼ်းၼႆၵေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ၽူဝ်မေးတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵၵ်းၺႃး ဝၼ်းဢၢင်ႇၵႃႇဝၼ်းၵၢၼ်းၼႆၵေႃႈ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင်ၶႃႈ။ ပိူၼ်ႈလႄႉၵၼ်သုင်းသွင်ၸႂ်ႉ ၵူၼ်းဝၼ်းဢၢင်ႇၵႃႇ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်လၢႆး လႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင် သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵူၼ်းဝၼ်းဢၢင်ႇၵႃႇ လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၵေႃႈ ၽုၵ်ႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆႇ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်။ တၢင်းႁူၺ်ႈၶႆႉ သၼ်ၵွင်ၶႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူဝ်ႈၼႆႉ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ။ တီႈလႆႈႁူမ်ႈႁွမ်းပွင်ၵၼ်ၶဝ်ႈမႃးထႅင်ႈ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးၵူမ်း လႃႉပၢၼ်ႇ ၼၢင်းလူႇ လႃႉပၢၼ်ႇ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ႁူမ်ႈလူၺ်ႈၽယွင်းတႅင်ႇၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း ၶဝ်ႈမႃးထႅင်ႈ 7070 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ။ ဢၼ်ၼႆႉၵေႃႈ ပေႃႈလုင်းၶမ်းၸိုၼ်ႈ မႄႈပႃႈၶမ်းဢေး လုၵ်ႈၸၢႆး ထၼဝတ်ႉ ယဝ်ႉၵေႃႈ လၢၼ်ၸၢႆး ဢီးၶိဝ်းသၢင်းၶႃႈ။ ပီႈၼွင်ႉဝၢၼ်ႈၼႃးၵွၼ်ႇသီ ၼႃးၵွၼ်ႇသီႇရိၶႃႈ လူႇတၢၼ်းဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇ ႁူမ်ႈႁွမ်းပွင်မႃး 7 ပီ ပီၼႆႉ ပေႃႈၸေးလေး သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးထွၼ်း ၼၢင်းယုၼ်ႉ ယဝ်ႉၵေႃႈ ၼၢင်းလႅင်း ယဝ်ႉၵေႃႈ သၢႆၽႃႉ ၸၢႆးသၢႆၽႃႉ ၶိူဝ်းႁိူၼ်းပိူၼ်ႈဝႃႈ ၸႂ်ၼုမ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ဢေႃႈ မႄႈလဵင်ႉဝဵင်းပႃႇပဝ်ႈ ပိူၼ်ႈယူႇတၢင်းႁူင်းမူၼႆႉၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးတွၼ်းၼႃႉ ၼၢင်းမူၼ်း ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်းတၢင်းယေး ဢေႃႈ ပီႈၼွင်ႉတၢင်းဝဵင်းပႃႇပဝ်ႈၶႃႈၼႆႉၼေႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃး ၼႃႈသိမ်ႇပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၸိူဝ်းၸႃႉ ဢဵၼ်းဢၼ်တီႈတေဢွၵ်ႇႁိူၼ်းၵႂႃႇ ၺႃးဝၼ်းပုတ်ႉ တေႃႇႁူးဝၼ်းပုတ်ႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ပိူၼ်ႈလႄႉၵၼ်ၼုင်ႈၶိူင်ႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ ၼႂ်းသီၼႆႉ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇၼႄႇ သီၶၢဝ်ၼႄႇ သီလႅင်ၼႄႇ သီၶဵဝ်ၼႄႇ သီလိူင်ၼႄႇ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇၼႄႇ သီၼမ်ႉထၢၼ်ႇၼႄႇ ၼမ်ႉသၵျႃးၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႉ ပိူၼ်ႈႁႂ်ႈၵိၼ်ၶဝ်ႈ ဢေႇတီႈသုတ်းၵေႃႈ သၢမ်ၵမ်း ယဝ်ႉၵေႃႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးႁဝ်းတေဢွၵ်ႇႁိူၼ်း ၺႃးဝၼ်းပုတ်ႉ တေႃႇႁူးဝၼ်းပုတ်ႉ ၵႂႃႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇႁႃလွင်ႈၼႃႈၵၢၼ် ၵပ်းသိုပ်ႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃးၺႃးပွၵ်ႈတႃႁူးဝၼ်းပုတ်ႉ ပိူၼ်ႈလႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၼင်ႇႁိုဝ် ဢဵၼ်ဢၢၼ်းယိူင်းမၢႆႁဝ်း တီႈႁဝ်းဢဵၼ်ဢၢၼ်းတီႈတေၵႂႃႇၶိုင်ပွင် ၼႂ်းဝၼ်းပွၵ်ႈတႃႁူးၼၼ်ႉ ၼင်ႇႁိုဝ်မၼ်းတေၸဵဝ်းဢွင်ႇ ပိူၼ်ႈလႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ဢၼ်ၼႆႉပိူၼ်ႈပွင်ႇၸႂ်လီၼေႃႈ။ မိူဝ်ႈလဵဝ်ပိူၼ်ႈပူႇၸေႃႇ ၶွင်တႄႉတႄႉတႃႇသေႇၼၼ်ႉၼေႃႈ၊ ပိူၼ်ႈၵႂႃႇပူႇၸေႃႇတီႈမႄႈသူၺ် တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈဢေႃႈၼေႃႈ။ ၼွင်ႉၼွင်ႉဢွၼ်ႇပီႈႁၵ်ႉဢိူၺ်း မိူဝ်ႈၽဝ်ႇတီႈလႂ်ၵေႃႈ ၼွင်ႉငိၼ်းၵႂၢမ်းသင်ႇသွၼ် ပႆၵူၼ်းတိုဝ်းယႃႇၼႅတ်ႈၶိတ်းႁၢင်ႈ ပႆၵူၼ်းတၢင်းယႃႇၼႅတ်ႈၶိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉပၼ် ၵႂၢမ်းၵူႈမၢၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ထၢၼ်ႈလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်းဢိူဝ်ႈ။ မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ တူၵ်းသွၵ်ႈလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆးၼႃႈပႅတ်ႈ ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်းပိူၼ်ႈၼမ် ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၵွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ပႆပူၼ်ႉတိုဝ်းယႃႇၼႅတ်ႈၶိတ်းႁၢင်ႈ ပႆပူၼ်ႉတၢင်းယႃႇၼႅတ်ႈၶိတ်းၵူၼ်း ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၵႂၢမ်းၵူႈမၢၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၵူၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ထၢၼ်ႈလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်းဢိူဝ်ႈ။ မိူဝ်ႈပႆႇပဵၼ်ၼႆ ၼွင်ႉၼၢင်းဢိူၺ်း ဝူၼ်ႉတူၺ်းၸိူဝ်းၶိူဝ်းသေ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ လုၵ်ႉၸွၵ်ႇလႄႈ ဢမ်ႇၶႂ်ႈမွင်းႁၢင်ႈ ပၢင်တၢႆလႄႈ ဢမ်ႇၶႂ်ႈမွင်းၼွၵ်ႈ ဝူၼ်ႉတူၺ်းလိုၵ်ႉလိုၵ်ႉၵွၼ်ႇ ၼွင်ႉယႃႇဝႃႈဢမ်ႇမီး ပေႃးဝၼ်းၼိုင်ႈၼႆ သူတေလႆႈတူၺ်းၵႂႃႇ ၶိူဝ်းတႆးလူင်ၼႆႉ သူတေဝၢႆးၼႃႈပႅတ်ႈ ၼၢင်းၵႂႃႇလူလွမ်တူၺ်း ငိုၼ်းလႄႈၶမ်းပိူၼ်ႈၼမ် ၼၢင်းၸွမ်းမိူဝ်းၵႂႃႇ မၼ်းဢမ်ႇႁိုင်သင် ၵွပ်ႈဝၼ်းၼိုင်ႈ ယွႆႈယမ်တူၵ်းၼမ်ႉတႃ ယႃႇပေႁူမ်ႈၶိူဝ်းပိူၼ်ႈ လီလွမ်ဝူၼ်ႉၶိုၼ်းဢိူဝ်ႈ။ ၸူမ်းၸွမ်းပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၸူမ်းၼႃႇပေႃႈၸေးလေး။ ၵမ်းၼႆႉတေလႆႈၵႂႃႇပုၵ်ႉၸေႃႇၸမ်ဢိတ်းၼိုင်ႈၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈႁိမ်းၵၢတ်ႇမႄႈမႃးလႆးၶႃႈ ၸိုဝ်ႈသႅင်ဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ဝၢႆႇၼႃႈၵႂႃႇတၢင်းၵဵင်းလၢဝ် ႁဝ်းၵႂႃႇငွၵ်းတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉ သႅင်ပိူၼ်ႈယူႇၽၢႆႇသၢႆႉမိုဝ်း။ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ်ၼၼ်ႉၶႃႈ။ သႅင်ႇတီႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝဵင်းၵဵင်းမႆႇၵေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်၊ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တႆးမိူဝ်ႈလဵဝ်ၵၼ်ၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ပွၵ်ႈတေႃႇႁူး ဢရႁၼ်ႇတၽြႃး ၸိုဝ်ႈဝႃႈ ဢုပၵု တေၵျႂႃႇမႃးၵျွတ်ႇႁဝ်းပႃး ဢူဝ်ႈ ပၢႆဢမ်ႇပေႃး ပဵၼ်ဝၼ်းမႃႇၶ ပုၵ်ႈၸေႃႇထႅင်ႈ ၽႂ်လႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ဢမ်ႇလႆႈတႆႈယဝ်ႉ ပဵၼ်ဢၼ်သီလၢႆတၢင်းတႅၼ်းၼႃႈ။ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် လႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ သူးတွင်းတိုင်ႇယဝ်ႉ ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းၶႃႈတေလႆႈၵိလိတ်ႈၵႄႈၶႆမူၼ်ႉမႄး ၽူဝ်လႄႈမေး မေးလႄႈၽူဝ် တၢင်းတဵမ်ထူၼ်ႈ ၸေႉၸုင်ႇႁဝ်း မၼ်းတေပေႃႇမႃး သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢီးလူ တေႃႇတၢင်းပၢၼ်ပဵၼ်ၵူၼ်းႁဝ်းၼေႃႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈၼႆႉ သူးတွင်းတိုင်ႇဢဝ်လွင်ႈလီလီ ဢဝ်မႃးဝႆႉၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆးၶႃႈ မိူင်းၵိုင် ၸႃႉ ၸိူဝ်းၼႆႉ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းယၢၼ်း လႃႈသဵဝ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်းယၢၼ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် သႅင်ႇႁိူၼ်းၼွင်ႉၼၢင်းလမ် ယူႇပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼႆႉၶႃႈ။ ပေႃးယူႇတၢင်းၵဵင်းတွင်း ၵႃႇလီႇၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 12 ၼႂ်းလိူၼ်ႁူဝ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 3 မႂ်ႇၶိုၼ်ႈ 15 ၶမ်ႈ လိူၼ် 3 မူၼ်းတဵမ်ႁူၺ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈႁဝ်းလႆႈႁူမ်ႈႁွမ်းပွင် ဝုတ်ႉထုငိုၼ်းၵၼ် တီႈႁဝ်းလႆႈပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပွၵ်ႈတေႃႇႁူးၶိူဝ်းတႆး ဢမ်ႇလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ငိူင်ႉဝႄႈ ၼႂ်းဝၼ်းပွၵ်ႈတေႃႇႁူး။ ၵူၺ်းၼႃႇဝႃႈ ပေႃးပဵၼ်လိူၼ်မူၼ်း ဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်းတေလႆႈ တၢင်ႇသွမ်းတေႃႇ ၵၢပ်ႈသွမ်းတေႃႇ လူႇသွမ်းတေႃႇ တေႃႇၼႃႈၶဵင်ႇၽြႃး ၸၢၼ်းႁိူၼ်း လူတ်ႉလႃးၵႃးၶီႇ တေႃႇၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉ ၸိူဝ်းၼႆႉ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇလီတႄႇၸႃႉ ပူၵ်းႁိူၼ်းမႂ်ႇ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတႄႇၸႃႉလဵင်ႉၽီ ၵူႈသမ်ႇၵူႈလွင်ႈ။ ဝၼ်းသိၼ်ဝၼ်းၽြႃး ၶိူဝ်းတႆးၵေႃႈဢမ်ႇႁဵတ်းယူႇယဝ်ႉ ပၢႆပေႃးပဵၼ်ပွၵ်ႈတေႃႇႁူးပႃးထႅင်ႈ ႁွင်ႉၶႂၼ်ၶႂၼ်မႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ တႃႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းမဝ်ႇၵႃႈ။ ဢူဝ်ႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ႁူပ်ႉထူပ်းၺႃး ၼင်ႇပၢတ်ႇပႅတ်ႇ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေတႄႇၸႃႉႁဵတ်းႁႅၵ်ႈယဝ်ႉ ႁဝ်းတေလႆႈဢႃႇၼႃႇၼမ်ႉတွၼ်း ၼမ်လိူင်ႇမိူၼ်ၼင်ႇဢႃႇၼႃႇၶွင်လႃႇၸႃႇ တီႈဢုပ်ႉပိူင်ႇဝၢၼ်ႈမိူင်းလႆႈ။ ဢူဝ်ႈ မိူဝ်ႈၽုၵ်ႈၼႆႉ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်ႇပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႂၢႆႇ ၵုင်ႇၵူၼ်းမုၼ်ငဝ်း လႆႈသုင်မိူၼ်ၼင်ႇထီး တင်ႈယူႇၼိူဝ်ၵၢတ်ႇၼိူဝ်ၵျွင်း ၼိူဝ်ၸိၵ်းၶွင်ၵွင်းမူး ၼၼ်ႉၼေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႄႇၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈၶႅမ်ႉလီၼႃႇ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး သူးတွင်းတိူင်ႇဢဝ်ၼေႃႈ။ ပုတ်ႉထၵေႃးတမၽြႃးပဵၼ်ၸဝ်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၵူၼ်းမုၼ်ငဝ်း တေႇဝတႃႇ သြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၵူၼ်းမုၼ်ငဝ်း ဢရႁၼ်ႇတႃႇ တီႈၸိုဝ်ႈဝႃႈ ဢုပၵုတ်ႈ ၽြႃးပဵၼ်ၸဝ်ႈႁဝ်း ၸိုဝ်ႈဢုပၵုတ်ႈ ဢရႁၼ်ႇတႃႇ ႁႂ်ႈမဵတ်ႉတႃႇပၼ် ပီႈၼွင်ႉဢမျႃးႁဝ်းၶႃႈ တီႈလႆႈသူးတွင်းထိုင် တေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် တီႈတေၽႆးၸပ်းတဵၼ်းတႆႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢဝ်လႅမ်ၸဵတ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိုင်ၵိုင်ႇ မၢႆမီႈဝၢၼ်ႈမိူင်း တေဢမ်ႇႁိုင်ၵိုင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ်သေလႄႈ လႆႈႁွတ်ႈလႆႈၽႅဝ်ယဝ်ႉၼႆၵေႃႈ ၸႂ်ၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈထိုင်လႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၸၢႆး ပီႈၸၢႆးဢိူၺ်း ပီႈၸၢႆးဢိူၺ်း မႂ်းမီးယူႇလႂ် ၸႂ်ၸပ်းၸၢႆးမႃးတိူဝ်းလႆႈငိၼ်း။